ႁဝ်းတေဢဝ်လိၵ်ႈသူၼၼ်ႉ ၵႂႃႇသူင်ႇပၼ်မႄႈလဵင်ႉယႂ်ႇႁဝ်း ႁဝ်းၶႂ်ႈဢၢၼ်ႇတူၺ်းဢေႃႈ။ သမ်ႉတိုၵ်ႉဝူၼ်ႉဢီႈသင်ယူႇလႃႇ။ ယၢမ်းၼၼ်ႉ မႄႈလဵင်ႉလူင်ၶဝ်ၵေႃႈ ၸင်ႇလႆႈၵီႈတူၺ်းလိၵ်ႈၶဵဝ်ဢၼ်မၼ်းၸၢႆးၼၼ်ႉ။ မိူဝ်ႈလဵဝ်ၼႆႉ မႄႈလဵင်ႉႁဝ်းလႅပ်ႈတေၵီႈတူၺ်းဝႃႈ လိၵ်ႈၶဵဝ်သူၼၼ်ႉၼႃႇ။ သူၶႂ်ႈႁူႉလွင်ႈတၢင်းမၼ်းၵေႃႈ ဢဝ်ၵွပ်ႉၽီႇၵႂႃႇပၼ်ၶဝ်သေၵွၵ်း လႄႈထၢမ်လွင်ႈတၢင်းမၼ်းတူၺ်းဢေႃႈ။ မိူဝ်ႈမၼ်းၸၢႆးလႆႈႁူႉၸိူင်ႉၼၼ်ယဝ်ႉၵေႃႈ ပဵၼ်ဢၼ်တူၵ်းၸႂ်လူင်ၵႂႃႇၵမ်းလဵဝ်ယူႇယဝ်ႉ။ ဝႃႈႁိုဝ်ၶႃႈၵူဝ်။ သူသမ်ႉတႅမ်ႈလိၵ်ႈဢီႈသင်မႃးၵူၺ်းလႃႇ ပေႃးၼၼ်။ ၵွႆၶီႈလိင်းဢိူဝ်ႈ ဢၢႆႁႃႉ တၢႆဝိတ်ႉဝိတ်ႉ တၢႆၵိတ်ႉၵူၼ်ႈ တၢႆမူၼ်ႈသိူဝ်း။ ၸၢႆးၵေႃႈ ၸင်ႇလႆႈဝူၼ်ႉမိူဝ်ႈၽွင်းဢၼ်လိၵ်ႈမၼ်းမႃးသူင်ႇပၼ်ႁူဝ်ၼႃႈၶဝ်ၼၼ်ႉ ၶဝ်ၵေႃႈ ၸင်ႇလႆႈဝူၼ်ႉပွင်ႇၶိုၼ်ႈမႃး ႁိူဝ်ႉ မၼ်းပၼ်လိၵ်ႈၶဵဝ်ၸိူင်ႉၼႆႁႃႉၼၼ်ႉမႃး ထိုင်လိၵ်ႈႁႅင်းပၢၼ်မိူၼ်ပိူၼ်ႈၼႆၼေႃႈ ဢၢႆၼႆႉၼႆႉၵေႃႈၼေႃႈ လီၵဝ်းၵျႃႉ။ မၼ်းၸၢႆးၵေႃႈ မိူဝ်ႈလႆႈႁူႉလွင်ႈတၢင်းမၼ်းယဝ်ႉၵေႃႈ ႁဵတ်းၼၼ်ၼႆဢေႃႈ။ ၶဝ်ၵေႃႈ ၸင်ႇလႆႈဢိၵ်ႇလၢတ်ႈ မၼ်းၸၢႆးသမ်ႉ ပေႃးၶဝ်ၸၢင်ႈလၢတ်ႈၵႂၢမ်းဢီႈသင် ဢီႈလွင်ႈၼၼ်ႉ မၼ်းၸၢႆးၵေႃႈ ၼႅတ်ႈၵဵပ်းမွၵ်ႇမၼ်းသေ ၵႅင်ႈၼမ်ႉႁူမ်ႈႁၼ်သေ ဢေႃႈ မီးလွင်ႈသင်ၼင်ႇၵဝ်ႇၶႃႈ။ မီးလွင်ႈသင်ၵေႃႈ ၼႅတ်ႈဢွၵ်ႇၵႂႃႇယၢမ်းလဵဝ်ၼႆႉလႄႈ။ ဢေႃႈၶႃႈ ၶႃႈတေၵႂႃႇယၢမ်းလဵဝ်ၼႆႉၶႃႈ။ ၵွႆၶီႈလိင်းယဝ်ႉႁိုဝ်လႃႇ ၵဝ်တေႁိုဝ်ၼႆၵမ်းၼႆႉ ၼႃႈဝႆႉလႄႈၼၼ်ႉ။ ယၢမ်းၼၼ်ႉ ၽူႈတႅမ်ႈမၢႆမႄႈလဵင်ႉၶဝ်ၵေႃႈ ၸင်ႇလႆႈမႃးထၢမ်ထိုင်တီႈၼႆႈ ႁႃၵူၼ်းၵေႃႉတႅမ်ႈလိၵ်ႈသႂ်ႇထူင်သီၶွင်ၼၼ်ႉ မီးယူႇတီႈလႂ်ၼႆယဝ်ႉ။ ၵွႆၶီႈလိင်းႁိုဝ် တိုၵ်ႉလၢတ်ႈၵေႃႈ မႃးထိုင်ႁဝ်းၼႆႉမႃး မႃးဝႆႉႁႂ်ႈလိၵ်ႈသင်ၵျၢၼ်ႇယဝ်ႉလူင်မႃးၵေႃႈ ႁဵတ်းႁႂ်ႈၵူၼ်းၵေႃႉၼၼ်ႉ ၵႂႃႇႁႃမႄႈလဵင်ႉႁဝ်းၵမ်းလဵဝ်။ ယွၼ်ႉပိူဝ်ႈ မိူဝ်ႈၽွင်းဢၼ်မႄႈလဵင်ႉၶဝ် ဢၢၼ်ႇတူၺ်းလိၵ်ႈၵူၼ်းႁဵတ်းၵၢၼ်တႅမ်ႈတၢင်ႇထိုင်မႃးၼၼ်ႉ ၽွင်းယၢမ်းၼၼ်ႉ ၸင်ႇလႆႈႁၼ်မၢင်ၸီႉမၼ်းၸၢႆး ဢမ်ႇမိူၼ်ပိူၼ်ႈလႄႈ ၼႃႈလီၶဝ်ႈၸႂ်ဝႆႉၼႆသေ ၸင်ႇလႆႈဢၢၼ်ႇတူၺ်းၽိူၼ်လိၵ်ႈမၼ်းၸၢႆး ဢွၼ်တၢင်းပိူၼ်ႈယူႇယဝ်ႉ။ ၵူၺ်းၵႃႈ မိူဝ်ႈၵီႈဢွၵ်ႇမႃးယဝ်ႉၵေႃႈ တီႈၼႂ်းၼၼ်ႉတႄႉၵေႃႈ ပဵၼ်လိၵ်ႈၶဵဝ်လွင်ႈတၢင်းႁၵ်ႉဢွၼ်ႇသေ တီႈၼႂ်းလိၵ်ႈၶဵဝ်ၼၼ်ႉတႄႉၵေႃႈ ၶႃႈႁဝ်းဢမ်ႇပေႃးမေႃဢၢၼ်ႇၸွမ်း။ ၶႃႈဝႃႈၼႆတႄႉ လွမ်ႁၵ်ႉသူမႃးၶဝ်ႈတၢင်းႁိုင်ယဝ်ႉ ႁၼ်သူၸိုဝ်ႈမိူဝ်ႈဢွၼ်တၢင်းသုတ်းၵေႃႈ ၶႂ်ႈၵျိူၵ်ႈၵဝ်ၼႆၵေႃႈ ယဝ်ႉထၢင်ႇတႄႉ ၶႃႈၵေႃႈဢမ်ႇပေႃးမေႃဢၢၼ်ႇၵေႃႈ။ ယၢမ်းၼင်ႇၼၼ် မႄႈလဵင်ႉၶဝ်ၵေႃႈ ၸင်ႇလႆႈဝူၼ်ႉထိုင် မိူဝ်ႈၽွင်းဢၼ်မၼ်းၼၢင်းလူင်းၵႃးမႃးလႄႈ ၵူၼ်းမႃးပႂ်ႉႁပ်ႉတွၼ်ႈမၼ်းၼၢင်း တင်းၼမ်တင်းလၢႆၼၼ်ႉ ႁူမ်ႈပႃးတင်းၸၢႆးၸိူင်းမၼ်းၼၼ်ႉ ၼၢင်းၵေႃႈၸင်ႇဝူၼ်ႉဝႃႈ ၵူၼ်းၵေႃႉတႅမ်ႈလိၵ်ႈၼၼ်ႉၵေႃႈ တင်ႈၸႂ်တႅမ်ႈယိုၼ်ႈထိုင်မၼ်းၼၢင်းၵူၺ်းၼႆယဝ်ႉ။ တီႈၼႂ်းၽိုၼ်လိၵ်ႈၼၼ်ႉၵေႃႈ လၢတ်ႈဢွၵ်ႇၵႂႃႇဝႃႈ မိူဝ်ႈႁဝ်းလႆႈႁၼ်သူၼၼ်ႉ မႃးႁူဝ်ၸႂ်ႁဝ်းသမ်ႉပေႃးတဵၼ်ႈတွတ်ႇလူင်ၶိုၼ်ႈမႃး ၼႂ်းဢူၵ်းၼႂ်းၸႂ်ႁဝ်းၼႆႉၵေႃႈ ပၢႆတိၼ်ပၢႆမိုဝ်းၼႆႉ သမ်ႉပေႃးၵတ်းသၼ်ႇလူင်ၵႂႃႇသဵင်ႈၵမ်းလဵဝ်။ မိူဝ်ႈယၢမ်းၼင်ႇၼၼ်တႄႉ သင်ပဵၼ်လႆႈတႄႉ ၶႂ်ႈၵိၼ်ၶဝ်ႈႁူမ်ႈမူႇ ၶႂ်ႈယူႇႁိူၼ်းႁူမ်ႈႁွင်ႈ ၶႂ်ႈၵၢင်ႈၸွင်ႈႁူမ်ႈလူင်ႇ ဢၼ်ဝႃႈၼႆႉ ၶၢဝ်းယၢမ်းၼၼ်ႉ မႄႈလဵင်ႉၶဝ်ၵေႃႈ ပဵၼ်ဢၼ်ၸႂ်လမ်သႂ်ႇၵမ်ႇလူင်ၶိုၼ်ႈမႃးတႄႉတႄႉဝႃႈယူႇယဝ်ႉ။ လိၵ်ႈၶဵဝ်ၼၼ်ႉၵေႃႈ လၢတ်ႈပႃးဝႃႈ ႁဝ်းႁူႉယူႇၼႃႇ ၵူၼ်းတင်းၼမ်ၶဝ်တႄႉ ႁၼ်ဝႃႈသူၼႆႉပဵၼ်ၵူၼ်းၸၼ်ႉသုင်လႄႈ ၶဝ်ႈႁႃယၢပ်ႇ ၽႂ်ၵေႃႈတေဢမ်ႇႁတ်းၵဝ်းသူ ၵူၺ်းၵႃႈ တွၼ်ႈတႃႇႁဝ်းတႄႉ ဢမ်ႇၶဝ်ႈၸႂ်လွင်ႈၼႆႉ။ ႁဝ်းလွမ်ႁၵ်ႉသူၼႆႉ မီးၸိူင်ႉၼင်ႇၼႆဢေႃႈ။ တေႁပ်ႉဢဝ်လွင်ႈတၢင်းႁၵ်ႉႁဝ်းၼႆႉယဝ်ႉလႃႈ ၵူၼ်းႁၢင်ႈလီႁဝ်းဢိူဝ်ႈ ၼႆဝႃႈၼၼ်။ မႄႈလဵင်ႉၶဝ်ၵေႃႈ မိူဝ်ႈလႆႈဢၢၼ်ႇၽိုၼ်လိၵ်ႈဢၼ်ၼႆႉသေ လုမ်းတူၺ်းတူဝ်သမ်ႉ ပေႃးၶႂ်ႈၶိုၼ်ႈ ပဵၼ်ဢၼ်ၸႂ်လမ်တႄႉတႄႉဝႃႈဝႃႈယူႇယဝ်ႉ။ လႆႈႁွင်ႉသႅၼ်ႇလူင်ၶိုၼ်ႈမႃးၵမ်းလဵဝ်။ ႁဵတ်းသင်ၶႃႈလႃႇ မႄႈလဵင်ႉ မီးလွင်ႈတၢင်းဢီႈသင်ၶႃႈလႃႇၼႆႉ။ ၽႂ်ပဵၼ်ၵူၼ်းတႅမ်ႈလိၵ်ႈဢၼ်ၼႆႉမႃးလႃႇၼႆႉ။ မၼ်းၼၢင်းတေမႃးငွၵ်ႈတူၺ်းၼၼ်ႉၵူၺ်းၼင်ႇၵဝ်ႇ မႄႈလဵင်ႉၶဝ်ၸင်ႇလႆႈႁၢမ်ႈဝႆႉ ယႃႇပေတူၺ်းလႃးလႃး တႅမ်ႈမႃးဢီႈသင်လူင်လၢင်ၶႃႈလႃႇၼႆႉ။ တိူဝ်ႉၶိုၵ်ႉႁၢႆႉႁႅင်းၼႃႇၶႃႈ မႄႈလဵင်ႉႁဝ်းဝႃႈ။ မႄႈလဵင်ႉၶဝ်ၵေႃႈ ၸင်ႇလႆႈပွင်ႉယူႇဝႃႈ ႁူဝ်ၼႃႈသူၼႆႉ ႁဵတ်းၸိူင်ႉႁိုဝ်လႃႇၼႆႉ တူၺ်းထိုင်ၵူၼ်းပဵၼ်သင်လႄႈ ပၼ်ၵူၼ်းႁဵတ်းၵၢၼ် မႃးတႅမ်ႈလိၵ်ႈတၢင်ႇထိုင်ၸိူင်ႉၼႆလႃႇၼႆႉ။ တႃႇၽူႈတႅမ်ႈမၢႆ မႄႈလဵင်ႉယႂ်ႇၶဝ်ၼႆႉတႄႉၵေႃႈ ဢမ်ႇပႆႇႁူႉလွင်ႈတၢင်းမၼ်းလႄႈ ၶႂ်ႈႁူႉလွင်ႈတၢင်းမၼ်းယူႇ။ ၶႅၼ်းတေႃႈလၢတ်ႈၼႄပၼ်ဢိတ်းၼိုင်ႈၶႃႈလူး ၶဝ်တႅမ်ႈမႃးဢီႈသင်လၢႆလၢႆၶႃႈလႃႇ။ မႄႈလဵင်ႉၶဝ်ၵေႃႈ တေလၢတ်ႈသမ်ႉလီဢၢႆဝႆႉ ၵူၺ်းၶႃႈသမ်ႉလီၸႂ်လမ် မိူဝ်ႈၽူႈၵႅမ်တူဝ်မၼ်း ဢၼ်တေဢၢၼ်ႇ မၼ်းၼၢင်းသမ်ႉဢမ်ႇပၼ်ဢၢၼ်ႇလႃးလႃး။ သင်မႄႈလဵင်ႉႁဝ်းၼႆႉ သမ်ႉပေႃးၼႃႈလႅင်လူင်ၵႂႃႇသဵင်ႈလႃႇၼႆႉ ၶဝ်ပဵၼ်သင်ဢေႃႈ။ ၼၼ်ႉၵေႃႈ ၶဝ်သႂ်ႇမႃးမူတ်ႉၼၢင်းလႅၼ်းႁႃႉတူဝ်ႈ မူတ်ႉၼၢင်းလႅၼ်းၶူပ်းၶဝ်ႁႃႉ။ ဝၢႆးသေၶဝ်လႆႈဢၢၼ်ႇၽိုၼ်လိၵ်ႈဢၼ်ၼႆႉယဝ်ႉ မိူၼ်ႁၢင်ႈပေႉၶူမ်းၸီးလိတ်ႉၸလွတ်ႈဝႆႉၼၼ်ႉမႃး ႁဵတ်းၵၢၼ်ၼၼ်ႉၵေႃႈ ဝူၼ်ႉလူင်ၵႂႃႇၵႃႈပွင်ႇၵႃႈပဵၼ် ႁဵတ်းၼၼ်ႁင်းမၼ်း။ မႄႈလဵင်ႉၶဝ်တူၺ်းသေ ႁဵတ်းၼႃႈႁဵတ်းတႃၸိူင်ႉၼႆ မၼ်းၼၢင်းၼိုင်ႈၶႅၼ်းသမ်ႉၶႂ်ႈႁၼ် ၵူၺ်းၵႃႈ မႄႈလဵင်ႉၶဝ်သမ်ႉပၼ်တူၺ်း ဢႃႈ လွင်ႈၼႆႉၵေႃႈ ၶႂ်ႈၶၢမ်ႇၸႂ်ဝႆႉတႄႉၼင်ႇၵဝ်ႇ။ မီးလွင်ႈသင်ၵေႃႈ လၢတ်ႈၼႄၶႃႈၶႃႈလႄႈ။